မႂ်ႇသုင်ၶႃႈ။ ဝၼ်းမိူဝ်ႈၼႆႉၵေႃႈ ႁဝ်းၶႃႈတေမီးတင်းၶၢဝ်ႇ ၽွင်းတၢင်ၶိုၵ်ႉတွၼ်း ဢႃႇသီႇယၼ်ႇလၢတ်ႈ ၼႂ်းၶၢဝ်းတၢင်း 1 ပီၵူၺ်း တေဢမ်ႇပႆႇၵႄႈလိတ်ႈပၼ်ႁႃၵၢၼ်မိူင်း မိူင်းႁူမ်ႈတုမ်လႆႈ။ ၽွင်းတၢင်ၶိုၵ်ႉတွၼ်း ဢႃႇသီႇယၼ်ႇ ဢွၵ်ႇၶၢဝ်းတၢင်းမႃး မိူင်းႁူမ်ႈတုမ် တႄႇၼႂ်းဝၼ်းထီႉ 21 လိူၼ်မၢတ်ႉၶျ် ပီ 2022 ထိုင် ဝၼ်းထီႉ 23 လိူၼ်မၢတ်ႉၶျ် ပီ 2022 တႃႇၶၢဝ်းတၢင်း 3 ဝၼ်းၼႆယဝ်ႉ။ ၼႂ်းၶၢဝ်းတၢင်းပွၵ်ႈၼႆႉ ပရၵ်ႉ သုၶူမ် ၽွင်းတၢင်ၶိုၵ်ႉတွၼ်း ဢႃႇသီႇယၼ်ႇ ပဵၼ်ပႃးၽွင်းလူင်ၽၢႆႇၼွၵ်ႈမိူင်း မိူင်းၵမ်ႇပေႃးတီးယႃး မီးလွင်ႈႁူပ်ႉထူပ်းဢုပ်ႇဢူဝ်းၵၼ်တင်း မိၼ်းဢွင်ႇလႅင်ႇ ပႃႇတီႇၵၢၼ်မိူင်း လႄႈ ၸုမ်းတူင်ႇဝူင်းၵူၼ်းၵမ်ႈၽွင်ႈ ဝႃႈၼႆ။ ၵဵဝ်ႇလူၺ်ႈၵၢၼ်ဢွၵ်ႇၶၢဝ်းတၢင်းမႃး မိူင်းႁူမ်ႈတုမ်ပွၵ်ႈၼႆႉ ၵူႈမိူင်းမိူင်း လႄႈ ၸုမ်းတူင်ႇဝူင်းၵူၼ်း ၼႂ်းမိူင်းႁူမ်ႈတုမ် ဢွၼ်ၵၼ်ၸီႉၸမ်ႈ ဢမ်ႇႁၼ်ထိုင်ၸွမ်း ၽွင်းတၢင်ၶိုၵ်ႉတွၼ်း ဢၼ်မႃးႁူပ်ႉထူပ်း မိၼ်းဢွင်ႇလႅင်ႇၼႆယဝ်ႉ။ ၽွင်းႁွတ်ႈထိုင်မိူင်းၵမ်ႇပေႃးတီးယႃး မိူဝ်ႈဝႃး ၼႂ်းဝၼ်းထီႉ 23 လိူၼ်မၢတ်ႉၶျ် ပီ 2022 ၼၼ်ႉ ပရၵ်ႉ သုၶူမ် လၢတ်ႈတီႈသိုဝ်ႇၶၢဝ်ႇဝႃႈ ၶၢဝ်းတၢင်းၵႂႃႇမိူင်းႁူမ်ႈတုမ်ပွၵ်ႈၼႆႉ မိူၼ်ၵၼ်တင်းၵႂႃႇႁူပ်ႉထူပ်းၸွမ်း မိၼ်းဢွင်ႇလႅင်ႇ သိုၵ်းယိုတ်းဢမ်းၼၢတ်ႈၵမ်းသိုဝ်ႈလႄႈ လႆႈထုၵ်ႇၵူႈၽၢႆႇၽၢႆႇ ဢမ်ႇႁၼ်ထိုင်ၸွမ်းသေ ၸီႉၸမ်ႈၼႆလႄႈ ပွင်ႇၸႂ်လွင်ႈၼႆႉၸွမ်းယူႇ။ ၵူၺ်းၵႃႈ ယုမ်ႇယမ်ဝႃႈ ၵၢၼ်ဢွၵ်ႇၶၢဝ်းတၢင်းၵႂႃႇမိူင်းႁူမ်ႈတုမ်ပွၵ်ႈၼႆႉ တေပဵၼ်ၵၢၼ်ယၢင်ႈၶိုၼ်ႈၸူး တႃႇၶၵ်ႉတွၼ်ႈငမ်းယဵၼ် ၼႂ်းမိူင်းႁူမ်ႈတုမ်ယၢင်ႇၼိုင်ႈယူႇၼႆ လၢတ်ႈၼႄၼင်ႇၼႆ။ ထႅင်ႈလွင်ႈၼိုင်ႈၵေႃႈ ၽွင်းတၢင်ၶိုၵ်ႉတွၼ်း လႆႈတိုၵ်းသူၼ်းထိုင် မိၼ်းဢွင်ႇလႅင်ႇ ႁူဝ်ပဝ်ႈသိုၵ်းမၢၼ်ႈယိုတ်းဢမ်းၼၢတ်ႈဝႃႈ ၼႂ်းၵၢၼ်တူင်ႉၼိုင်သိုၵ်းၵူႈတီႈတီႈၼၼ်ႉ ႁႂ်ႈမီးလွင်ႈၵုမ်းၵမ်ၵၼ်ၽွင်ႈၼႆ တိုၵ်းသူၼ်းဝႆႉပႃးၼင်ႇၼႆသေ တုၵ်းယွၼ်းပႃးႁႂ်ႈပွႆႇပၼ်တူဝ် သျၢၼ်းထၼဵဝ်ႇ ၵူၼ်းမိူင်းဢေႃးသတြေးလီးယႃး ၽူႈၵိူဝ်းၵုမ်ပၢႆးမၢၵ်ႈမီး ဢွင်ႇသၢၼ်းသုၵျီႇ လႄႈ ၽူႈၸိူဝ်းထုၵ်ႇၵုမ်းၶင်ဝႆႉၸိူဝ်းၼၼ်ႉတင်းသဵင်ႈမိူၼ်ၵၼ်ၼႆယဝ်ႉ။ ယွၼ်ႉပိူဝ်ႈၵၢၼ်မိူင်း မိူင်းႁူမ်ႈတုမ် ထိုင်ငဝ်းလၢႆးယူႇၼႂ်းလွင်ႈသုၵ်ႉယုင်ႈ လိုၵ်ႉလူင်းၵႂႃႇထႅင်ႈလႄႈ တႃႇတေၵႄႈလိတ်ႈပၼ်ႁႃ လွင်ႈသုၵ်ႉယုင်ႈၵၢၼ်မိူင်း မိူင်းႁူမ်ႈတုမ်ၼၼ်ႉ တေလႆႈၸႂ်ႉၶၢဝ်းယၢမ်းႁိုင်။ ယွၼ်ႉၼၼ် ၼႂ်းၶၢဝ်းတၢင်းၵမ်ႇပေႃးတီးယႃး ႁၢပ်ႇထၢမ်းပုၼ်ႈၽွၼ်း တၢၼ်းႁဵင်းပဵၼ်ႁူဝ်ပဝ်ႈဢႃႇသီႇယၼ်ႇ ၶၢဝ်းတၢင်း 1 ပီၼႆႉၵူၺ်းတႄႉ လႅပ်ႈတေပႆႇၵႄႈလိတ်ႈလႆႈၼႆ ၽွင်းတၢင်ၶိုၵ်ႉတွၼ်း လၢတ်ႈတီႈသိုဝ်ႇၶၢဝ်ႇပႃးၼင်ႇၼႆ။ ၶၢဝ်းတၢင်းၽွင်းတၢင်ၶိုၵ်ႉတွၼ်း မႃးမိူင်းႁူမ်ႈတုမ်ပွၵ်ႈၼႆႉၵေႃႈ ပႆႇလႆႈႁူပ်ႉထူပ်းၸွမ်း ဢွင်ႇသၢၼ်းသုၵျီႇ လႄႈ ၸွမ်ၸိုင်ႈ ဢူးဝိၼ်းမိၼ်ႉသင် ၵူၺ်းၵႃႈ ၸင်ႇမီးလွင်ႈႁူပ်ႉထူပ်းၸွမ်း လူင်ပွင်ၸိုင်ႈ NUG လႄႈ ၸုမ်းၵႅတ်ႇၶႄၵူၼ်းမိူင်း PDF ႁိုဝ်ၼႆ လႆႈႁပ်ႉႁူႉၸွမ်းၶေႃႈမုၼ်းၶၢဝ်ႇ မီးၼင်ႇၼႆၶႃႈဢေႃႈ။ မႂ်ႇသုင်ၶႃႈ။